การชุมนุม မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ လၢတ်ႈလၢႆးၵၢၼ် တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ လီဢမ်ႇလီ ပၼ်ပေႃႈမႄႈပီႈၼွင်ႉႁဝ်းၶဝ်။ မိူဝ်ႈလဵဝ်ၼႆႉ တွၼ်ႈထီႉၼိုင်ႈ ၶႃႈတေဢုပ်ႇ လွင်ႈပၢႆးယူႇလီ။ မိူဝ်ႈဝႃးၶႃႈဢုပ်ႇပၢႆးယူႇလီ မီးၵူၼ်းတူၺ်းၼမ်။ မိူဝ်ႈၼႆႉ ၶႃႈတေသိုပ်ႇလၢတ်ႈထႅင်ႈပၢႆးယူႇလီ။ ပေႃးၵိၼ်ၼမ်ႉ ၵိၼ်ၼမ်ႉမႆႈ ပေႃးၵိၼ်ၼမ်ႉ ၵိၼ်ၼမ်ႉၽိုင်ႈ လီလိူဝ်ပိူၼ်ႈ။ ပိူၼ်ႈၼမ်ႉၽိုင်ႈၼႆႉ ပိူၼ်ႈႁွင်ႉဝႃႈ သႅၼ်မွၵ်ႇၼႃႇၶႃႈ သႅၼ်မွၵ်ႇ။ ပေႃးၵိၼ်ၼမ်ႉၽိုင်ႈၼႆႉ ၵိၼ်ၵၢင်ၼႂ်ၸဝ်ႉၸဝ်ႉ ပေႃးတိုၼ်ႇမႃး ၵိၼ်ၼမ်ႉၽိုင်ႈၼိုင်ႈၸေႃႉ ၼႃႇ ၵိၼ်ၼမ်ႉၽိုင်ႈၼိုင်ႈၸေႃႉ ယဝ်ႉၵေႃႈ တွင်ႈၵႆႉၵိၼ်ၼမ်ႉမႆႈၸွမ်း ၼႃႇ။ ပေႃးတိုၼ်ႇမႃး ၵိၼ်ၼမ်ႉၽိုင်ႈၼိုင်ႈၸေႃႉ ပေႃးၵိၼ်ၼမ်ႉၽိုင်ႈၸေႃႉၵေႃႈ ပဵၼ်ဢီႈယႃလီ ၼမ်ႉပဵၼ်ၼမ်ႉၽိုင်ႈ။ ပေႃးၵိၼ်သႅၼ်မၢၵ်ႇ ၼႃႇ ၵိၼ်မၢၵ်ႇၶၢမ် ပေႃးၵိၼ်သႅၼ်မွၵ်ႇ ၵိၼ်ၼမ်ႉၽိုင်ႈ ပေႃးၵိၼ်သႅၼ်မၢၵ်ႇ ပိူၼ်ႈဝႃႈ ၵိၼ်မၢၵ်ႇၶၢမ် ပေႃးၵိၼ်သႅၼ်ႁူဝ် မီးၶၢဝ်းဢဝ်မၼ်း ပေႃးဢမ်ႇၸႂ်ႈၶၢဝ်းၵေႃႈ ဢမ်ႇပဵၼ်ယႃ ပုမ်ၶီႈမဵၼ်ႈ ၼႃႇ ပုမ်ၶီႈမဵၼ်ႈ ပေႃးၸႂ်ႉၶိင်ၵေႃႈပဵၼ်ယႃ ပေႃးဢမ်ႇၸႂ်ႉၶိင်ၵေႃႈ ဢမ်ႇပဵၼ်ယႃၼင်ႇၵဝ်ႇ။ ပေႃးပဵၼ်ၶိင်ၵၢင် ၶိင်ႁိုဝ်ႉ ၶိင်ဢၼ်မီးၼေႃႇ ဢၼ်ၼႆႉဢမ်ႇပဵၼ်ယႃ ၼႃႇ။ ပေႃးပဵၼ်ၶိင်ႁႅင်ႈ ပဵၼ်ယႃ ပဵၼ်ယႃလီ။ မိူဝ်ႈၼႆႉ ၶႃႈတေဢဝ်လွင်ႈငႃးလမ် ၼႃႇ ဢဝ်လွင်ႈငႃးလမ်။ ငႃးလမ်ၼႆႉ ၽွၼ်းလီမၼ်း မီးၼမ်တႄႉတႄႉဝႃႈဝႃႈ ငႃးလမ်။ မိူဝ်ႈၼႆႉ လၢႆးၵိၼ်ငႃးလမ် လႄႈ ၽွၼ်းလီငႃးလမ် ၶႃႈတေလၢတ်ႈလွင်ႈၵိၼ်ငႃးလမ် ပဵၼ်ဢီႈယႃ။ ငႃးလမ် ပီႈၼွင်ႉမိူင်းတႆးႁဝ်း ႁူႉၵူႈၵေႃႉ ပေႃးဝႃႈငႃးလမ်။ ၵူၺ်းၵႃႈ လၢႆးၵိၼ်ငႃးလမ်ၼၼ်ႉ ပေႃးပဵၼ်ပၢႆးယူႇလီၶဝ်လၢတ်ႈၼႆႉ ႁႂ်ႈၵိၼ်ဝၼ်းၼိုင်ႈ 10 ၸေႃႉ ဝၼ်းၼိုင်ႈသီႇၸေႃႉ။ ပေႃးၵူၼ်းထဝ်ႈ ၵိၼ်ဝၼ်းၼိုင်ႈ 10 ၸေႃႉ၊ ပေႃးၵူၼ်းၼုမ်ႇ ၵိၼ်ဝၼ်းၼိုင်ႈသီႇၸေႃႉ ၼႃႇ။ ပေႃးၵူၼ်းၼုမ်ႇ ၵိၼ်ငႃးလမ် ၼိုင်ႈဝၼ်းသီႇၸေႃႉ၊ ပေႃးၵူၼ်းထဝ်ႈ ၼိုင်ႈဝၼ်းၵိၼ် 10 ၸေႃႉ ၵိၼ်ငႃးလမ်။ ငႃးလမ်ၼႆႉ ပၼ်ၽွၼ်းလီ ႁူဝ်ၸႂ် ၼႃႇ။ ငႃးလမ်ၼႆႉ ပၼ်ၽွၼ်းလီ ႁူဝ်ၸႂ် ပၼ်ႁႅင်းႁူဝ်ၸႂ်။ ပေႃးၽႂ်ၶႂ်ႈၵိၼ်ယႃႈႁႅင်းႁူဝ်ၸႂ် ႁႂ်ႈၵိၼ်ငႃးလမ်။ ငႃးလမ် ပဵၼ်ယႃႈႁႅင်းႁူဝ်ၸႂ်။ ၵူၼ်းမၢင်ၵေႃႉ လၢတ်ႈဝႃႈ ၶႃႈၼႆႉၶီႈၵူဝ်ၼႃႇ၊ ၶႃႈၼႆႉတူၵ်းၸႂ်ငၢႆႈၼႃႇ၊ ၶႃႈၼႆႉၼွၼ်းဢမ်ႇလပ်း၊ ၶႃႈၼႆႉၸႂ်သၼ်ႇ၊ ၶႃႈၼႆႉ ႁူဝ်ၸႂ်ၶႃႈဢမ်ႇမီးႁႅင်း ၼႃႇ။ ပေႃးၽႂ်ပဵၼ်ၸိူင်ႉၼၼ် ႁႂ်ႈၵိၼ်ငႃးလမ်။ ပေႃးၵိၼ်ငႃးလမ်ၼႆ ႁူဝ်ၸႂ်လီၶႃႈ။ လၢႆးတႃႇတေၵိၼ်ငႃးလမ်ၼႆၵေႃႈ ၵႂႃႇဢဝ်ငႃးလမ်တီႈ ဢၼ်ပီႈၼွင်ႉတႆးပိူၼ်ႈၽုၵ်ႇတီႈတူၼ်ႈမၼ်းၼၼ်ႉ ပေႃးပိူၼ်ႈတွႆႇမႃးၼႆ ဢဝ်မႃးလိူၵ်ႈၶႅမ်ႉၶႅမ်ႉ ၽတ်းၶႅမ်ႉၶႅမ်ႉ လၢင်ႉၶႅမ်ႉၶႅမ်ႉ ယဝ်ႉၵေႃႈတမ် ပေႃးတမ်ၽွင်ၽွင် ဢဝ်ၵေႃႈ ဢဝ်သႂ်ႇၼႂ်းၶဝ်ႈ ႁႂ်ႈၼူတ်ႈၵိၼ် ၸိူင်ႉၼၼ်ၶႃႈ။ ၼူတ်ႈၵိၼ်တင်းၶဝ်ႈမႂ်ႇမႂ်ႇ ႁႂ်ႈၼၼ်ၼႃႇ ယႃႇပေၶူဝ်ႈ ၼႃႇ ယႃႇပေၶူဝ်ႈ။ ငႃးလမ်ၼႆႉ ပေႃးလႆႈမႃးၵေႃႈ တၢၵ်ႇၶႅမ်ႉၶႅမ်ႉ လၢင်ႉၶႅမ်ႉၶႅမ်ႉ တမ်ၽွင်ၽွင် ပေႃးတမ်ၽွင်ၽွင် ဢဝ်ၵေႃႈ သႂ်ႇၼႂ်းၶဝ်ႈမႂ်ႇမႂ်ႇ ႁႂ်ႈၼူတ်ႈၵိၼ် ႁႂ်ႈၼၼ်ၼႃႇ။ ၽွၼ်းလီမၼ်းမီးၼမ်ၼႃႇ။ လၢႆးၵိၼ်ငႃးလမ် လၢႆးသိုဝ်ႉငႃးလမ် လၢႆးဢဝ်ငႃးလမ်မႃးၵိၼ် လူဝ်ႇလႆႈပဵၼ်ငႃးလမ် ဢၼ်ဢွၵ်ႇတီႈတူၼ်ႈမႂ်ႇမႂ်ႇမၼ်းၼႃႇ။ ပေႃးဢၼ်ပိူၼ်ႈၵဵပ်းဝႆႉ 2 ပီ 3 ပီၼၼ်ႉ မၼ်းၶႅမ်ႉယဝ်ႉ။ မၢင်ပွၵ်ႈၵေႃႈ ၼူယဵဝ်ႈသႂ်ႇ၊ မၢင်ပွၵ်ႈၵေႃႈ မႅဝ်းယဵဝ်ႈသႂ်ႇ၊ မၢင်ပွၵ်ႈၵေႃႈ ၺႃးၼမ်ႉယဵဝ်ႈပိူၼ်ႈဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ငႃးလမ်ၵေႃႈ လူဝ်ႇလိူၵ်ႈၵိၼ် ဢၼ်လီလီ ဢၼ်မႂ်ႇမႂ်ႇ ဢၼ်ၶႅမ်ႉၶႅမ်ႉ။ ငႃးလမ်ၼႆႉၼႃႇ ႁႂ်ႈၶႅမ်ႉၼႆႉ လူဝ်ႇၵႂႃႇသိုဝ်ႉတီႈၸဝ်ႈတူၼ်ႈမၼ်း ဢၼ်ႁဝ်းႁူႉၸၵ်းၵၼ်။ ပေႃးပိူၼ်ႈတွႆႇငႃးလမ်မႃး ႁဝ်းၵေႃႈယွၼ်းသိုဝ်ႉဢဝ်မႃး မႃးလၢင်ႉၶႅမ်ႉၶႅမ်ႉ သုၵ်ႈၶႅမ်ႉၶႅမ်ႉ လၢင်ႉၶႅမ်ႉၶႅမ်ႉ တၢၵ်ႇႁႅင်ႈႁႅင်ႈ။ ပေႃးတၢၵ်ႇႁႅင်ႈ ဢဝ်ဝႆႉတမ်ၽွင် ႁႂ်ႈၼူတ်ႈၶဝ်ႈၵိၼ်ၼႃႇ။ ပဵၼ်ဢီႈယႃလီ ဢီႈယႃလီ 108 မဵဝ်း။ ၽွၼ်းလီမၼ်းမီး 108 မဵဝ်း ႁဝ်းၸၢမ်းတူၺ်းၼေႃႈ။ ၽွၼ်းလီမၼ်းၼႆႉ ပၼ်ႁႅင်းႁူဝ်ၸႂ်၊ ပၼ်လိူတ်ႈလီ၊ ပၼ်ဢဵၼ်လိူတ်ႈယႂ်ႇလီ၊ ဢဵၼ်လိူတ်ႈၵႂၢင်ႈလီ၊ ပၼ်ၽိဝ်ၼင်ႁၢင်ႈလီ၊ ၼိူဝ်ႉၼင်သီလိူတ်ႈၶွင်ႇလီ၊ ပဵၼ်ဝီႇတႃႇမိၼ်ႇ ဝီႇတႃႇမိၼ်ႇၵူႈမဵဝ်းမဵဝ်း၊ ဝီႇတႃႇမိၼ်ႇလူမ်း၊ ဝီႇတႃႇမိၼ်ႇ B1 B2 ဝီႇတႃႇမိၼ်ႇ B1 B2 B12 ဝီႇတႃႇမိၼ်ႇၵူႈမဵဝ်း၊ မီးဝီႇတႃႇမိၼ်ႇၵူႈၸိူဝ်ႉၸိူဝ်ႉ။ လႄႈၵေႃႈ ၸွႆႈႁႂ်ႈႁႅင်းလုပ်ႇ လုပ်ႇႁဝ်းတေဢမ်ႇၸဵပ်း၊ ႁူဝ်ၶဝ်ႇၸဵပ်းၵေႃႈႁၢႆ၊ ဢႅဝ်ၸဵပ်းၵေႃႈႁၢႆ၊ ၵွင်ႇၵေႃႈဢမ်ႇမီးႁႅင်းၵေႃႈႁၢႆ၊ ၵႂၢႆးပဵၼ်လုပ်ႇတင်းသဵင်ႈ၊ လုပ်ႇၵပ်း လုပ်ႇတေႃႇ လုပ်ႇသၼ်လင် ၵူၼ်းၵူၼ်းၶိုၼ်ႈၶိုၼ်ႈ၊ လုပ်ႇသၼ်လင်ၶိုၼ်ႈ၊ လုပ်ႇႁူဝ်ၶဝ်ႇၸဵပ်း၊ လုပ်ႇၵပ်း လုပ်ႇတေႃႇ ဢမ်ႇလီၸိူဝ်းၼႆႉ ပေႃးၵိၼ်ငႃးလမ်ၼႆႉ ႁၢႆၵူႈမဵဝ်း။ မၼ်းၸွႆႈႁႂ်ႈႁႅင်းလုပ်ႇႁဝ်းလီ၊ ယဝ်ႉၵေႃႈ ၸွႆႈႁႂ်ႈသၢႆတႃလီ။ ပေႃးၵူၼ်း ပေႃးၵိၼ်ငႃးလမ်ၼႆႉ သၢႆတႃလီ၊ သၢႆတႃလႅင်းလီ။ တူၺ်းလိၵ်ႈၶႃႈ တူၺ်းလိၵ်ႈ တူၺ်းလၢႆး ႁေႃးလိၵ်ႈ ႁေႃးၸိူဝ်းၼႆႉၵေႃႈ ၼမ်ႉတႃဢမ်ႇဢွၵ်ႇ၊ ယဝ်ႉၵေႃႈ ဢမ်ႇလူဝ်ႇသႂ်ႇမၢၼ်ႇတႃၼႃႇ။ ပေႃးၵိၼ်ငႃးလမ် လုင်းသြႃႇၵေႃႈ တိုၵ်ႉႁူႉၵူၺ်းၼႃႇ၊ မိူဝ်ႈၵူႈပွၵ်ႈ ဢမ်ႇႁူႉလႆႈသႂ်ႇမၢၼ်ႇတႃ၊ တေႃႈလဵဝ် လႆႈသႂ်ႇမၢၼ်ႇတႃ။ ပေႃးႁူႉတႄႇမိူဝ်ႈၵွၼ်ႇ လႆႈၵိၼ်ငႃးလမ် တိုၵ်ႉဢမ်ႇလႆႈသႂ်ႇမၢၼ်ႇတႃၼႃႇ။ ပိူၼ်ႈဝႃႈ သၢႆတႃလီ၊ ၵိၼ်ငႃးလမ်ၼေႃႈ သၢႆတႃလီ။ ႁဵတ်းႁႂ်ႈတပ်းလီ ပွတ်ႇလီ မမ်ႉလီ၊ ႁဵတ်းႁႂ်ႈလမ်းသႆႈလီၼႃႇ၊ လမ်းသႆႈၵႅၼ်ႇၶႅင်၊ တပ်းႁဝ်းလီ။ ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၸိူဝ်းၼႆႉႁၢႆမူတ်း။ ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၸိူဝ်းၼႆႉႁၢႆမူတ်းၼႃႇ။ ယဝ်ႉၵေႃႈ မီးႁႅင်းၼႃႇ၊ ပေႃးၵိၼ်ငႃးလမ်ၼႆႉ မီးႁႅင်း၊ ႁႅင်းတူဝ် ႁႅင်းၸႂ်ၵႅၼ်ႇၶႅင်၊ ႁႅင်းတိၼ် ႁႅင်းမိုဝ်းၵႅၼ်ႇၶႅင်၊ ႁႅင်းထၢတ်ႈၸႂ်ၵႅၼ်ႇၶႅင်၊ ႁႅင်းႁူဝ်ၸႂ်ၵႅၼ်ႇၶႅင်။ ယဝ်ႉၵေႃႈ ပဵၼ်ၵႂ်ႈပဵၼ်ၽေႃး ပဵၼ်ဢွၵ်ႇပဵၼ်တုမ်ႇ ပဵၼ်ပူမ် ပဵၼ်မၢၵ်ႇ ပဵၼ်ၵွၼ်ႈ ၸွမ်းၼိူဝ်ႉၸွမ်းတူဝ်ၵေႃႈႁၢႆၼႃႇ။ ယဝ်ႉၵေႃႈ ယေႃးၵႃႇၵိၼ်ႇသႃႇလိူတ်ႈ ၵိၼ်ႇသႃႇၸွမ်းသႆႈ သႆႈလိူတ်ႈ၊ ပေႃးၶီႈဢွၵ်ႇပႃးလိူတ်ႈ၊ ပေႃးႁၢၵ်ႈဢွၵ်ႇပႃးလိူတ်ႈ၊ ပေႃးဢႆဢွၵ်ႇပႃးလိူတ်ႈ၊ တၵ်ႉၵႃႈလိူတ်ႈဢွၵ်ႇမႃးတၢင်းၼႂ်းသႆႈၼၼ်ႉၼႃႇ၊ ၼၼ်ႉၵေႃႈ ပေႃးၵိၼ်ၼႆႁၢႆၶႃႈ။ ၵိၼ်ႇသႃႇလမ်းသႆႈႁၢႆၼႃႇ။ ၵိၼ်ႇသႃႇၵူႈမဵဝ်း တိုၼ်းဢမ်ႇပဵၼ်ၶႃႈၼေႃႈ ၼႃႇ။ ၵိၼ်ႇသႃႇၵူႈမဵဝ်းမဵဝ်း ဢမ်ႇပဵၼ်။ ယဝ်ႉ ပေႃးၵိၼ်ငႃးလမ်ၼႆ ၼွၼ်းလပ်းလီၶႃႈ။ ပေႃးၵိၼ်ငႃးလမ်ၼႆ ၼွၼ်းလပ်းလီ၊ ၼွၼ်းလပ်းလီၼႃႇ ပေႃးၵိၼ်ငႃးလမ်ၼႆၶႃႈၼႃႇ။ ပေႃးၽႂ်ၼွၼ်းဢမ်ႇလပ်းၼႃႇ ၼွၼ်းၼၢၼ်းလပ်း ၸႂ်သၼ်ႇ ၼွၼ်းဢမ်ႇလပ်း ပေႃးၼႆၵေႃႈ ၵိၼ်ငႃးလမ်ၼႃႇ။ ပေႃးၵိၼ်ငႃးလမ်ၼႆ ၼွၼ်းလပ်းလီၼႃႇၶႃႈ။ ၵႂႃႇသိုဝ်ႉငႃးလမ် ၵႂႃႇသိုဝ်ႉမႃးလမ် ၵႂႃႇသိုဝ်ႉငႃးလမ် မႃးလၢင်ႉၶႅမ်ႉၶႅမ်ႉ တၢၵ်ႇႁႅင်ႈႁႅင်ႈ၊ ပေႃးတၢၵ်ႇႁႅင်ႈယဝ်ႉ တမ်ၽွင်ၽွင် ၶူၼ်းၵိၼ်ၶဝ်ႈ တင်းၶဝ်ႈမႆႈ။ ပေႃးၵူၼ်းထဝ်ႈ ၵိၼ် 1 ဝၼ်း 10 ၸေႃႉ၊ ပေႃးၵူၼ်းၼုမ်ႇ ၵိၼ် 1 ဝၼ်း 4 ၸေႃႉၼႃႇ။ ၵိၼ်ငႃးလမ် ပဵၼ်ဢီႈယႃလီ။ ၵိၼ်ႇသႃႇၵေႃႈ ဢမ်ႇပဵၼ်ၶႃႈ၊ ၵိၼ်ႇသႃႇၵူႈမဵဝ်းၵူႈမဵဝ်း ဢမ်ႇပဵၼ်ႁႂ်ႈမဵဝ်း။ ယေႃးၵႃႇၵိၼ်ႇသႃႇ ယေႃးၵႃႇၽေႃး ယေႃးၵႃႇၵႂ်ႈ တိုၼ်းဢမ်ႇပဵၼ်ၼႃႇ ပေႃးၵိၼ်ငႃးလမ်ၼႆၼႃႇ။ ယဝ်ႉၵေႃႈ ပေႃးၵိၼ်ငႃးလမ်ၼႆ ၼၢၼ်းထဝ်ႈ ၼၢၼ်းထဝ်ႈ ၼၢၼ်းၵႄႇ ပဵၼ်ၵူၼ်းၼုမ်ႇတႃႇသေႇၼႃႇ။ ၼၢၼ်းထဝ်ႈ ၼၢၼ်းၵႄႇ ပဵၼ်ၵူၼ်းၼုမ်ႇတႃႇသေႇၼႃႇ ပေႃးၵိၼ်ငႃးလမ်ၼႆႉ။ ယဝ်ႉၵေႃႈ ပဵၼ်ယႃႈဢၸႃႇၵေႇ၊ ပေႃးႁဝ်းၵိၼ်ၶဝ်ႈ တွင်ႉၵပ်ႉ တွင်ႉယိုင်ႈ တွင်ႉသတ်ႉ တွင်ႉၼႅၼ်ႈ ဢမ်ႇၼၼ်ၵေႃႈ ၵိၼ်ယဝ်ႉၵေႃႈ ၼင်ႈယၢပ်ႇ ယူႇယၢပ်ႇ ၸိူင်ႉၼႆ ႁႂ်ႈလႆႈၵိၼ်ပၼ်ငႃးလမ်။ ပေႃးၵိၼ်ငႃးလမ်ၼႆႉ ပဵၼ်ယႃႈ ဢၸႃႇၵေႇ ယႃႈၽေႇၼႃႇ ယႃႈၽေႇ ယႃႈၽေႇ ယႃႈၵေႇ ပေႃးၵိၼ်ဢႃႇႁၢၼ် ဢႃႇႁႃႇရ တဵမ်တွင်ႉတဵမ်ၼဵင်ႈယဝ်ႉၼႆ ပေႃးၵိၼ်ငႃးလမ် ပေႃးၼႆ ပဵၼ်ဢီႈယႃႈၵေႇမၼ်းၶႃႈ။ တွင်ႉၵပ်ႉ တွင်ႉယိုင်ႈ တွင်ႉသတ်ႉ တွင်ႉၸဵပ်း တွင်ႉၵႅၼ်ႇ တွင်ႉၶူၼ်ႉ ႁၢႆမူတ်းၼႃႇ။ ပဵၼ်ယေႃးၵႃႇသင်ဢဝ်ၶႃႈ။ ၵိၼ်ငႃးလမ် ငႃးလမ်တမ်ၽွင် ၼွၵ်ႈၶဝ်ႈႁႂ်ႈၵိၼ်ၶႃႈၼေႃႈ။ ယဝ်ႉၵေႃႈ ၶူၼ်ႁူဝ်လမ်လီၼႃႇၶႃႈဝႃႈ ပေႃးၵိၼ်ဢဝ်ၶူၼ်ႁူဝ်လမ်လီၼႆ လုင်းသြႃႇၶူၼ်ႁူဝ်လမ်လီဢႃႉ။ ၶူၼ်ႁူဝ်လုင်းသြႃႇၼႆႉ ဢမ်ႇယွမ်းႁႂ်ႈပွၵ်ႈၼႃႇ။ မိူဝ်ႈၵူႈပွၵ်ႈၼႆႉ ၶၢဝ်ပွၵ်ႈဢႃႉ ၶၢဝ်တင်းၵွၵ်းဢႃႉ ႁၢမ်းၶိုၼ်းၵိၼ်ယႃႈထိူၼ်ႇယႃႈၶိူဝ်းၵေႃႈ လမ်မႃးၶိုၼ်းၼႃႇ ၶူၼ်ႁူဝ်လမ်ၶိုၼ်းႁင်းၵူၺ်း။ ပေႃးၽႂ်ဢမ်ႇယုမ်ႇၵေႃႈ ၵႂႃႇတူၺ်းၼႂ်းယူႇထုပ်ႉ မိူဝ်ႈပူၼ်ႉမႃး 5 ပီၼႆႉ ၶူၼ်ႁူဝ်လုင်းသြႃႇၼႆႉ ၶၢဝ်မူတ်းဢႃႉၼႃႇ။ တေႃႈလဵဝ်ၼႆႉ ၶိုၼ်းၵိၼ်ၶိုၼ်းငႃးလမ် ၵိၼ်ပၼ်ႇ ၵိၼ်မၢၵ်ႇမႆႉ ၸိူဝ်းၼႆႉ မၼ်းၵေႃႈလမ်မႃးၶိုၼ်း လမ်ႁင်းၵူၺ်းၶႃႈ။ ဢၼ်ၼႆႉ ပေႃးၵိၼ်ငႃးလမ်ၵေႃႈ ၶူၼ်ႁူဝ်လမ်လီၼႃႇၶႃႈ။ ပေႃးၽႂ်ၶႂ်ႈၶူၼ်ႁူဝ်လမ် ႁႂ်ႈၵိၼ်ငႃးလမ် ၵူႈဝၼ်းၵူႈဝၼ်းၶႃႈၼေႃႈ။ ၶူၼ်ႁူဝ်လမ်လီ သၢႆတႃလီ ယဝ်ႉၵေႃႈ ပေႃးၽႂ်ၼႃႈပဵၼ်သိဝ် ၼႃႈပဵၼ်လုၵ်း ၼႃႈပဵၼ်လွၵ်းၼႃး ၼႃႈဢမ်ႇႁၢင်ႈလီ ၽိဝ်ၽၼ်းဢမ်ႇႁၢင်ႈလီ ၼိူဝ်ႉၼင်ဢမ်ႇႁၢင်ႈလီ ပေႃးၽႂ်ပဵၼ် ၼႃႈၵၢၵ်ႇ ၼႃႈၽႃႈ ၼႃႈလွၵ်း ၼႃႈသိဝ် ၼႃႈၵျၢမ်း ၼႃႈဢမ်ႇႁၢင်ႈလီ ႁႂ်ႈတမ်ငႃးလမ်ဢွၼ်ႇဢွၼ်ႇ တမ်ငႃးလမ်ဢွၼ်ႇဢွၼ်ႇ ယဝ်ႉၵေႃႈ ၼွၵ်ႈလွၼ်ႉၼမ်ႉၽိုင်ႈ ဢဝ်မႃးတႃးၼႃႇ တႃးဝႆႉ ပေႃးဝႃႈတႃးၵၢင်ဝၼ်း 12 မူင်းၼႃႇ တႃးၵၢင်ဝၼ်း 12 မူင်း ပေႃးဝၢႆးဝၼ်း 3 မူင်းၶိုင်ႈ လၢင်ႉဢွၵ်ႇ ၶၢဝ်းတၢင်းႁိုင် 3 မူင်းပၢႆဢိတ်း တႃးမိူဝ်ႈၵၢင်ဝၼ်းတဵင်ႈ 12 မူင်း တႃးႁႂ်ႈယူႇဝႆႉ ပေႃးထိုင် 3 မူင်းၶိုင်ႈၵေႃႈ လၢင်ႉဢွၵ်ႇ မၼ်းတေႁဵတ်းႁႂ်ႈၽိဝ်ၼႃႈႁၢင်ႈလီ ၽိဝ်ၼႃႈၼူၼ်းလီ ပဵၼ်လွၵ်း ပဵၼ်လႅၵ်း ပဵၼ်ၵၢၵ်ႇ ပဵၼ်ၼႃႈၽႃႈ ပဵၼ်လုၵ်း ပဵၼ်လွၵ်းၵေႃႈႁၢႆမူတ်း ပဵၼ်လမ် ပဵၼ်မဵတ်ႉ ပဵၼ်မဵတ်ႉၵေႃႈႁၢႆမူတ်း။ ယဝ်ႉၵေႃႈ လိူတ်ႈလီၶႃႈ ပေႃးၵိၼ်ငႃးလမ်ၼႆႉ လိူတ်ႈလီ ပဵၼ်ၵူၼ်းလိူတ်ႈလီၼႃႇ။ ပေႃးၵႂႃႇၸၢမ်းလိူတ်ႈ ပေႃးၵႂႃႇတူတ်ႇလိူတ်ႈ ၵႂႃႇၸၢမ်းလိူတ်ႈ ပိူၼ်ႈၵေႃႈတေဝႃႈ ဢိူဝ်ႈ လိူတ်ႈသူၼႆႉလီၵႄႈၼႆ ပိူၼ်ႈဝႃႈၼၼ်။ ၵူၼ်းဢၼ်ၵိၼ်ငႃးလမ်ၼႆႉ လိူတ်ႈလီၼႃႇၶႃႈ လိူတ်ႈလီ လိူတ်ႈလီ လူမ်းလီၼႃႇ ဢွၵ်းဢေႃလီၼႃႇ ဢွၵ်းဢေႃလီ ဢွၵ်းဢေႃလီ ဢွၵ်းဢေႃလီၼႆႉ လၢႆးဢၼ်ၵိၼ်ႁႂ်ႈဢွၵ်းဢေႃလီၼႆႉ ၵိၼ်မၢၵ်ႇၵဵင် ၵိၼ်ပႃ ယဝ်ႉၵေႃႈ ၵိၼ်ငႃးလမ်ၼႃႇ ဢွၵ်းဢေႃလီႁႃႉ ၸိူဝ်းၼႆႉ။ ပေႃးၶႂ်ႈဢွၵ်းဢေႃလီ လူဝ်ႇၵိၼ်ၼမ်ၼမ် ဢွၵ်းဢေႃလီ ၺၢၼ်ႇလီ ပိၺ်ႇၺႃႇလီ မေႃလၢတ်ႈ မေႃၸႃ မေႃႁေႃး မေႃပျေႃး မေႃတႅမ်ႈ မေႃမၢႆ မေႃၸၢပ်ႈ ၵပ်ႈပျႃႇလင်ႇၵႃႇ ႁွင်ႉၵႂၢမ်း မေႃၵႂၢမ်း မေႃတၢင်းႁူႉတၢင်းလၢတ်ႈ တၢင်းႁူႉတၢင်းႁဵတ်း တၢင်းႁူႉတၢင်းမေႃ ၶိုင်ပွင်ၵူႈလွင်ႈလႆႈ ၼၼ်ႉပိူၼ်ႈႁွင်ႉဝႃႈ ပိၺ်ႇၺႃႇလီ ဢွၵ်းဢေႃလီ ၺၢၼ်ႇလီၶႃႈ။ ဢၼ်ၼႆႉ ပေႃးၽႂ်ၵိၼ်ငႃးလမ်ၵေႃႈ ဢွၵ်းဢေႃလီ ဢွၵ်းဢေႃလီ။ ယဝ်ႉၵေႃႈ ၵူၼ်းၵိၼ်ငႃးလမ်ၼႆႉ ဢမ်ႇပဵၼ်ဝတ်းၼႃႇၶႃႈ။ ပေႃးပိူၼ်ႈၵိၼ်ငႃးလမ် ပေႃးၽူႈလႂ်ၽႂ်ၵိၼ်ငႃးလမ်ၼႆႉတႄႉ ဢမ်ႇပဵၼ်ဝတ်းႁႂ်ႈပွၵ်ႈၶႃႈ။ ယေႃးၵႃႇဝတ်းဢၼ်ဝႃႈၼၼ်ႉတႄႉ ဢမ်ႇပဵၼ်ႁႂ်ႈပွၵ်ႈၼႃႇၶႃႈ။ တိုၼ်းပဵၼ်ဝတ်းၶႃႈၼေႃႈ ၼႃႇ ဢမ်ႇပဵၼ် ယေႃးၵႃႇဝတ်းဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇပဵၼ်ၼႃႇၶႃႈ။ ပေႃးဝႃႈၵိၼ်ငႃးလမ်ၼႆႉၼႃႇ ယဝ်ႉၵေႃႈ ပေႃးၵိၼ်ငႃးလမ်တႃႇသေႇၼႆႉ ၼွၼ်းလပ်းလီၼႃႇ ၼႃႇ ၼွၼ်းလပ်းလီ။ ပေႃးၵိၼ်ငႃးလမ်ၼႆႉ လူဝ်ႇလႆႈတမ်ဢွၼ်ႇဢွၼ်ႇၶႃႈၼႃႇ။ ငႃးလမ်ဢၼ်ဝႃႈၼၼ်ႉ မၼ်းပဵၼ်မဵတ်ႉ ပဵၼ်မဵတ်ႉၶႃႈၼေႃႈ။ လူဝ်ႇလႆႈတမ်ဢွၼ်ႇဢွၼ်ႇၼႃႇ တမ်ဢွၼ်ႇဢွၼ်ႇ ယဝ်ႉၸင်ႇၵွႆႈမႃးၼွၵ်ႈ လွၵ်းၶဝ်ႈမႆႈႁႂ်ႈၵိၼ် ၼွၵ်ႈ လွၵ်းၶဝ်ႈမႆႈႁႂ်ႈၵိၼ်ၼႃႇ။ လူဝ်ႇလႆႈတမ်ဢွၼ်ႇဢွၼ်ႇၶႃႈ။ ဢၼ်ၼႆႉ ၶႃႈမႃးၼႂ်းသြႃႇဝုၼ်ႇထႆးၶဝ်ၶႃႈ။ ၼႆႉပဵၼ်ၸိူင်ႉၼႆဝႆႉ။ ၶႃႈၵႂႃႇၵဵပ်းၶေႃႈမုၼ်းမႃး ၼႂ်းသုၼ်ဝိၸႆး သြႃႇဝုၼ်ႇထႆးၼႃႇ မေႃယႃထႆး ဢၼ်ပိူၼ်ႈထတ်းသၢင် လွင်ႈမဵတ်ႉငႃးလမ် ၽွၼ်းလီငႃးလမ် လၢႆးၵိၼ်ငႃးလမ် လွင်ႈငႃးလမ်ၼႆႉၵႃႈ ပိူၼ်ႈထတ်းသၢင်ႁေၵေႃႈ ပိူၼ်ႈႁဵတ်းဝႆႉၼႂ်းယူႇထုပ်ႉၼႃႇ ၼႂ်းယူႇထုပ်ႉ။ ၶႃႈၵေႃႈ ၵႂႃႇထွမ်ႇထွမ်ႇႁေၵေႃႈ တႅမ်ႈမႃးတၢင်ႇပျႃးလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်။ ဢၼ်ၶႃႈမႃးတၢင်ႇလၢတ်ႈၼႆႉ မၼ်းပဵၼ်သြႃႇဝုၼ်ႇၶဝ်လၢတ်ႈ မေႃယႃၶဝ်လၢတ်ႈ မၼ်းပဵၼ်ၽၢႆႇပၢႆးယူႇလီ ဢၼ်ပိူၼ်ႈထတ်းသၢင်ယဝ်ႉသေလၢတ်ႈ။ ၶဝ်ထတ်းသၢင်ၵူႈမဵဝ်းၶႃႈ၊ ၽၵ်းၵူႈမဵဝ်းမဵဝ်းၼႆႉ ၶဝ်ထတ်းသၢင် မီးထႅင်ႈၼမ်ၼႃႇ။ လုင်းသြႃႇတေဢဝ်မႃးလၢတ်ႈၼႄ ပေႃးၵဵဝ်ႇၵေႃႈ မၢၵ်ႇၶၢမ်ၼႆႉ လီထီႉၼိုင်ႈၶႃႈဝႃႈ။ မၢၵ်ႇမႆႉၼႆႉ ပေႃးၵိၼ်မၢၵ်ႇၶၢမ် လီထီႉၼိုင်ႈ။ ၽၵ်းၶႅဝ်တွင်းၼႃႇ ၽၵ်းၶႅဝ်တွင်းၵေႃႈ လီထူၼ်ႈဢႃႉၼႃႇ။ ၼႆႉတေလႆႈဢဝ်မႃးလၢတ်ႈ ဢူဝ်ႈၶေႇ ဝၼ်းဝၼ်းၼႃႇ။ ၽၵ်းၶႅဝ်တွင်းၼႆႉၵေႃႈ ၵိၼ်ၼမ်ၼမ်ၼႃႇ၊ မၢၵ်ႇၶၢမ်ၵေႃႈ ၵိၼ်ၼမ်ၼမ်၊ ၽၵ်းၶႅဝ်တွင်းၵေႃႈ ၵိၼ်ၼမ်ၼမ်၊ ယဝ်ႉၵေႃႈ ၽၵ်းၵီႈၼႃး လူဝ်ႇၵိၼ်ၼမ်ၼမ်၊ ယဝ်ႉၵေႃႈ ငႃးလမ် လူဝ်ႇၵိၼ်ၼမ်ၼမ်။ ၸိူဝ်းၼႆႉၼႆႉ ၽွၼ်းလီၼမ်ၼႃႇ။ ယဝ်ႉၵေႃႈ မၢၵ်ႇၶိူဝ်မိုၼ်းၼႃႇ၊ မၢၵ်ႇၶိူဝ်မိုၼ်း ဢၼ်ၼႆႉၵေႃႈ ၽွၼ်းလီၼမ်ၸႃႉ မၢၵ်ႇၶိူဝ်မိုၼ်းၼႆႉၼႃႇ။ မၢၵ်ႇၶိူဝ်ဢၼ် မၢၵ်ႇၶိူဝ်ၸီႉၽႃႉၼၼ်ႉၼႃႇ ပေႃးမႃးသွႆးၼႆႉ မိုၼ်းမိုၼ်းႁႂ်ႈၼၼ်ႉ ၼၼ်ႉၵေႃႈလီၵႄႈ ၽွၼ်းလီၼမ်ၵႄႈ။ ပေႃးတၼ်းတၼ်းၵေႃႈ ဢဝ်မႃးလၢတ်ႈၼႄၵၼ်။ လွင်ႈပၢႆးယူႇလီတႄႉ ၵႃႈၼႆႉၵႄႈ မိူဝ်ႈၼႆႉ ၵမ်းၼႆႉ ပေႃးၽႂ်ၶႂ်ႈထၢမ်မၢႆၽူင်းၵေႃႈ တႅမ်ႈမႃးၶႃႈ၊ တေႁေႃးတူၺ်း တေႁေႃးပၼ်မၢႆၽူင်း။ ၵူၼ်းၵေႃႉလႂ်ၶႂ်ႈထၢမ်မၢႆၽူင်း ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ထၢမ်မႃးလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၶႂ်ႈလႆႈမၢႆၽူင်းလီ မႃးသိုဝ်ႉတီႈပေႃႈသြႃႇၼႃႇ၊ ပေႃႈသြႃႇၶၢႆမၢႆၽူင်းလီ သီလႅင်ပႃးႁႂ်ႈတူဝ်ၶႃႈၼႃႇ၊ သီလႅင်ပႃးႁႂ်ႈတူဝ်။ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆ 0828895838၊ 0991878653၊ 0631688130 5။ ႁႃမႂ်ႇၶႃႈ။ 0828895838 ဢၼ်ၼႆႉ တေလႆႈၶႃႈ ၸႂ်ႈလႄႈ။ 0953696984 ဢၼ်ၼႆႉၵေႃႈလႆႈၶႃႈ ၸႂ်ႈလႄႈၼႃႇ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီ သီလႅင်ပႃးၼႃႇ မႃးသိုဝ်ႉတီႈပေႃႈသြႃႇၼႃႇ ပေႃႈသြႃႇၶၢႆ။ ၵူၼ်းလုၵ်ႈဝၼ်းဢႃးတိတ်ႉ ၵူၼ်းလုၵ်ႈဝၼ်းဢႃးတိတ်ႉ လူဝ်ႇလႆႈၸႂ်ႉမၢႆၽူင်းၸိူင်ႉႁိုဝ်ၶႃႈၼႃႇ။ ၵူၼ်းဝၼ်းဢႃးတိတ်ႉၼႆႉ 5159 5159 ၼႃႇ 5159 0629548869 ၶႅမ်ႉမႃးၶႃႈ 0619517832 ဢၼ်ၼႆႉၵေႃႈ ၶႅမ်ႉၶႃႈ။ မႃးထၢမ်ၶႃႈ မႃးထၢမ်ၶႃႈ မႃးထၢမ်တူၺ်း မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇမီးမဵတ်ႉတႃႇ မၢႆၽူင်းၼႆႉ ၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ လၢတ်ႈသင်တွင်ႇပိူၼ်ႈယုမ်ႇယမ် တၢင်းႁၵ်ႉတွင်ႇလီ ၵၢၼ်ငၢၼ်းၸွင်ႇလီ ၸွင်ႇမီးငိုၼ်း ၸွင်ႇမီးၶမ်း ၸွင်ႇလွတ်ႈၽေး မႃးထၢမ်တူၺ်းၶႃႈ။ 0989941049 1 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၼိုင်ႈဢၼ်ၵႃႈႁိုဝ်ၶႃႈဝႃႈ ၼိုင်ႈဢၼ်ၵႃႈႁိုဝ်ၶႃႈ။ ၼိုင်ႈဢၼ်ၼႆႉ 1,500 ၼႃႇ 1,500 1,500 ငိုၼ်းထႆးၼႆႉ။ 0923851597 ၼႆႉ ၶႅမ်ႉၵၼ်ၼႃႇ။ 0988682571 ဢၼ်ၼႆႉၵေႃႈလီ။ 0989516366 ဢၼ်ၼႆႉၵေႃႈလီ။ 0945896104 ဢၼ်ၼႆႉၵေႃႈလီ။ 094602566666 ဢၼ်ၼႆႉ ဢမ်ႇလီ ႁႃမႂ်ႇၶႃႈ။ 0946157438။ ပေႃးၵႂႃႇသိုဝ်ႉၼႆ ႁႂ်ႈမီးတူဝ်မီးငိုၼ်းၼႃႇ။ ပေႃးသူၵႂႃႇသိုဝ်ႉၼႆ ႁႂ်ႈမီးတူဝ်မီးငိုၼ်း။ ပေႃးႁဵတ်းၵၢၼ်ၵေႃႈ လူဝ်ႇလႆႈငိုၼ်း၊ ပေႃးႁဵတ်းၵၢၼ်ႁဵတ်းငၢၼ်းၵေႃႈ လူဝ်ႇလႆႈငိုၼ်း၊ ပေႃးၸႂ်ႉမၢႆၽူင်းၵေႃႈ လူဝ်ႇမီးငိုၼ်း။ 06262235254 ၶႅမ်ႉၵၼ်ၼေႃႈ။ လီၶႃႈ လီတႄႉတႄႉၶႃႈ။ ပေႃးသူၸႃႉသိုဝ်ႉမၢႆၽူင်းၼႆ ႁႂ်ႈမီးငိုၼ်းၼေႃႈ။ ပေႃးသိုဝ်ႉမၢႆၽူင်း ႁႂ်ႈမီးငိုၼ်း၊ ပေႃးသိုဝ်ႉမၢႆၽူင်း ႁႂ်ႈပႃးတူဝ်ငိုၼ်းၼေႃႈ။ 0948691347 ဢၼ်ၼႆႉ ႁႃမႂ်ႇၶႃႈ။ လုၵ်ႈဝၼ်းဢင်းၵၢၼ်း တေလႆႈၸႂ်ႉၸိူင်ႉႁိုဝ်ၶႃႈ။ 6359 6359 ၵူၼ်းဝၼ်းဢင်းၵၢၼ်းၼႆႉၼႃႇ 6359။ 0657634464 ဢၼ်ၼႆႉ ႁႃမႂ်ႇၶႃႈ။ 0660289853 ၼႆႉၵေႃႈ ႁႃမႂ်ႇၶႃႈ။ 0911015079 ႁႃမႂ်ႇၶႃႈ။ 0979365464 ဢၼ်ၼႆႉလီဢႃႈ။ 099179601 ႁႃမႂ်ႇၶႃႈ။ 099259201 ႁႃမႂ်ႇၶႃႈ။ 0636653615 ဢၼ်ၼႆႉလီၶႃႈ လီၶႃႈ ၶႅမ်ႉဢေႃႈၶႃႈ။ ပေႃးၶႂ်ႈမီးငိုၼ်းၵေႃႈ လူဝ်ႇသိုဝ်ႉမၢႆၽူင်း ဢၼ်ပႃးတူဝ်ငိုၼ်း။ ပေႃးၶႂ်ႈမီးဢမ်းၼၢတ်ႈၵေႃႈ လူဝ်ႇသိုဝ်ႉမၢႆၽူင်း ဢၼ်ပႃးတူဝ်မီးဢမ်းၼၢတ်ႈ မိူၼ်ၸိူင်ႉၼင်ႇ 53 35 78 87 98 89 ၸိူဝ်းၼႆႉ ပိူၼ်ႈႁွင်ႉတူဝ်မီးဢမ်းၼၢတ်ႈ။ ၵူၼ်းၼႆႉ ပေႃးမီးဢမ်းၼၢတ်ႈ ပေႃးမီးပႃႇရမီႇ ႁဵတ်းသင်ၵေႃႈဢွင်ႇၼႃႇ။ ပေႃးမီးပႃႇရမီႇ ပေႃးမီးဢမ်းၼၢတ်ႈၼႆ ႁဵတ်းသင်ၵေႃႈဢွင်ႇ။ မီးၵူၼ်းထၢမ်မႃးဝႃႈ မိူဝ်ႈလႂ်မိူင်းတႆးတေလႆႈၼႆ လုင်းသြႃႇဝႃႈ ထႅင်ႈ 3 ပီၼႆ လႆႈ လႆႈတႄႉတႄႉ ထႅင်ႈ 3 ပီ ဝႃႈၼႆၶဝ်ၼႃႇ။ မီးဢမ်းၼၢတ်ႈ မီးပႃႇရမီႇ ႁဵတ်းၵႂႃႇၸိူင်ႉၼႆ ထႅင်ႈ 3 ပီ လႆႈဢမ်ႇႁၢင်ႉၼႃႇ လႆႈတႄႉတႄႉ ဝႃႈၼႆၶဝ်။ ပေႃးဝႃႈ 53 35 မီးဢမ်းၼၢတ်ႈ၊ 89 98 မီးဢမ်းၼၢတ်ႈ၊ 78 87 မီးဢမ်းၼၢတ်ႈၼႃႇ။ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း။ 0617085295 ၼႆႉ ဢၼ်ၼႆႉ ႁႃမႂ်ႇၶႃႈ။ 0948958161 ဢၼ်ၼႆႉ ႁႃမႂ်ႇၶႃႈ။ ပေႃးၶႂ်ႈမီးပိင်ႇၺႃႇၵေႃႈ ႁႂ်ႈၸႂ်ႉတူဝ်ၼပ်ႉ 15 51 54 45 549 ၼႃႇ။ ပေႃးမီး 549 ၼႆ 5499 ၸိူင်ႉၼႆၼႃႇ ၶႅမ်ႉၼႃႇ။ 549 5499 ၸိူင်ႉၼႆၼႆႉ ပိင်ႇၺႃႇ ၽၢႆႇပိင်ႇၺႃႇၼႆႉ ပေႃးဝႃႈလူဝ်ႇၽၢႆႇပိင်ႇၺႃႇၵေႃႈ ႁႂ်ႈပဵၼ်တူဝ်မီးပိင်ႇၺႃႇ 1551 5445 549 415 514 145 154 ၸိူဝ်းၼႆႉပဵၼ်ၽၢႆႇမီးပိင်ႇၺႃႇ။ ပေႃးၶႂ်ႈမီးပိင်ႇၺႃႇၵေႃႈ လူဝ်ႇႁႃတူဝ်ၼပ်ႉဢၼ်မီးပိင်ႇၺႃႇမႃးသႂ်ႇပဵၼ်မၢႆၽူင်း။ ပေႃးၶႂ်ႈမီးငိုၼ်းၵေႃႈ လူဝ်ႇႁႃတူဝ်မီးငိုၼ်းမႃးသႂ်ႇ။ ပေႃးၶႂ်ႈမီးဢမ်းၼၢတ်ႈ ၶႂ်ႈမီးပႃႇရမီႇ ၶႂ်ႈမီးဢမ်းၼၢတ်ႈၵေႃႈ လူဝ်ႇႁႃတူဝ်ဢၼ်မီးဢမ်းၼၢတ်ႈ မီးပႃႇရမီႇမႃးသႂ်ႇ။ ပေႃးၶႂ်ႈမီးတၢင်းႁၵ်ႉၵေႃႈ လူဝ်ႇႁႃတူဝ်ၼပ်ႉဢၼ်သဵၼ်ႈတၢင်းႁၵ်ႉၼၼ်ႉမႃးသႂ်ႇ။ သဵၼ်ႈတၢင်းႁၵ်ႉ 624 426 324 423 ၼႆႉပဵၼ်ႁွင်ႉတၢင်းႁၵ်ႉၼႃႇ။ တၢင်းႁၵ်ႉလီ ငိုၼ်းလီ သမ်ႉပဵၼ် 6336 ၼႃႇ။ တၢင်းႁၵ်ႉလီ ငိုၼ်းလီ 6336။ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်းတႃႇသေႇ လၵ်းတႃႇသေႇသမ်ႉ 6556 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းတႃႇသေႇ။ 092 68 381 291 ဢၼ်ၼႆႉ ႁႃမႂ်ႇၵႃႈ ႁႃမႂ်ႇ။ 061 945 7638 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇ။ 065 434 3853 ဢၼ်ၼႆႉ ၸႂ်ႉလႆႈၶႃႈ။ ဢေႃႈ ယွၼ်းထႅမ်မၼ်းထႅင်ႈၵႃႇထႃႇႁႂ်ႈပုၵ်ႈၼႃႇ မိူဝ်ႈၼႆႉၵေႃႈ မိူဝ်ႈဝႃးလႆႈၵႃႇထႃႇပၼ် မိူဝ်ႈၼႆႉပႆႇလႆႈၵႃႇထႃႇပၼ် ဢဝ်ၵႃႇထႃႇပၼ်ႁႂ်ႈပုၵ်ႈၼႃႇ။ ၵမ်ႈၽွင်ႈ ၸိူဝ်းၶႂ်ႈလႆႈၵႃႇထႃႇ တေပႂ်ႉတႅမ်ႈ မၢႆၽူင်းၵေႃႈတူၺ်းဢိတ်း ပၢႆးယူႇလီၵေႃႈလၢတ်ႈဢိတ်း ၵႃႇထႃႇႁႂ်ႈပုၵ်ႈၼႃႇ။ ၵႃႇထႃႇငၢႆႈငၢႆႈၵမ်းၼႆႉ ငၢႆႈထူၼ်ႈၼေႃႈ ၵႃႇထႃႇမိူဝ်ႈၼႆႉ ဢဝ်ၵႃႇထႃႇငၢႆႈလိူဝ်ပိူၼ်ႈပၼ် ပေႃးလွတ်ႈၵူႈဝၼ်းၵူႈဝၼ်းၵေႃႈ လီၵူႈမဵဝ်းဢႃႉ ၼႃႇ လီၵူႈမဵဝ်း လွတ်ႈၸပ်းသူပ်းတႃႇသေႇၼႃႇ။ ၵႃႇထႃႇဢၼ်ပၼ်မိူဝ်ႈၼႆႉ လွတ်ႈၸပ်းသူပ်းတႃႇသေႇ။ လိူၵ်ႈဢဝ်ၵႃႇထႃႇဢၼ်ပွတ်းပွတ်း ဢၼ်ငၢႆႈငၢႆႈပုၵ်ႈ။ ၵႃႇထႃႇၸဝ်ႈၽြႃးႁႃႈသူႇ ၵႃႇထႃႇၸဝ်ႈၽြႃးႁႃႈသူႇ ၵႃႇထႃႇၸဝ်ႈၽြႃးႁႃႈသူႇ။ ၵကုသၼ်ႇထေႃး ၵေႃးၼႃႇၵမၼေႃး ၵတ်ႉသပေႃး ၵေႃးတမေႃး မုၼိ မဵတ်ႉတေႇယေႃး ပိၼ်ႇၸပုတ်ႉထႃႇ တေႇ သီႇသေႇ မေႇ ဢေးသၼ်ႇတု သပ်ႉပတႃႇ။ ဢေးတေႇသမ်ႇ ဢႃႇၼုၽႃႇဝေႇၼ ယၵ်ႉၶႃႇ တေႇဝႃႇ မႁိတ်ႉထိၵႃႇ သပ်ႉပေႇပိ သုၶိတႃႇ ႁုၼ်ႇတု မမ မဵတ်ႉတႃႇ သႁႃႇယၵႃႇ ၼႃႇ လွတ်ႈတႃႇသေႇၼႃႇ။ ထႅင်ႈ ဢဝ်ထႅင်ႈ လွတ်ႈသၢမ်ပႅၼ်ႇ။ ၵကုသၼ်ႇထေႃး ၵေႃးၼႃႇၵမၼေႃး ၵတ်ႉသပေႃး ၵေႃးတမေႃး မုၼိ မဵတ်ႉတေႇယေႃး ပၺ်ႇၸပုတ်ႉထႃႇ တေႇ သီႇသေႇ မေႇ ဢေးသၼ်ႇတု သပ်ႉပတႃႇ။ ဢေးတေႇသံ ဢၼုၽႃႇဝေႇၼ ယၵ်ႉၶႃႇ တေႇဝႃႇ မႁိတ်ႉထိၵႃႇ သပ်ႉပေႇပိ သုၶိတႃႇ ႁုၼ်ႇတု မမ မဵတ်ႉတႃႇ သႁႃႇယၵႃႇ။ ၵကုသၼ်ႇထေႃး ၵေႃးၼႃႇၵမၼေႃး ၵတ်ႉသပေႃး ၵေႃးတမေႃး မုၼိ မဵတ်ႉတေႇယေႃး ပၺ်ႇၸပုတ်ႉထႃႇ တေႇ သီႇသေႇ မေႇ ဢေးသၼ်ႇတု သပ်ႉပတႃႇ။ ဢေးတေႇသံ ဢၼုၽႃႇဝေႇၼ ယၵ်ႉၶႃႇ တေႇဝႃႇ မႁိတ်ႉထိၵႃႇ သပ်ႉပေႇပိ သုၶိတႃႇ ႁုၼ်ႇတု မမ မဵတ်ႉတႃႇ သႁႃႇယၵႃႇ။ ၵႃႇထႃႇၼႆႉ ပေႃးလွတ်ႈတၢၵ်ႇသေၸမ်ႉ ၽီႁၵ်ႉၵူၼ်းႁၵ်ႉ ၽီႁၵ်ႉပႅင်း ၵူၼ်းႁၵ်ႉပႅင်း ပိူၼ်ႈႁၵ်ႉႁူမ်ၸူမ်း ပိူၼ်ႈႁၵ်ႉႁူမ်ၸူမ်းတႄႉတႄႉၼႆဝႃႈ လွတ်ႈတၢၵ်ႇသေၼႃႇ။ မီးယူႇႁႃႉ ၵူၼ်းထၢမ်ၼႆႉ 091-961-6394 ဢၼ်ၼႆႉလီၶႃႈ လီဢႃႈ။ လႆႈယဝ်ႉၼေႃႈ ၵႃႇထႃႇၵေႃႈလႆႈယဝ်ႉ ပၢႆးယူႇလီၵေႃႈလႆႈယဝ်ႉ တူၺ်းမၢႆၽူင်းၵေႃႈတူၺ်းယဝ်ႉၼေႃႈ။ 062-868-4953 ဢၼ်ၼႆႉၵေႃႈလီယူႇၶႃႈ။ 087-554-5512 ဢၼ်ၼၼ်ႉလီ ႁႃမႂ်ႇၼႃႇ။ 063-669-99377 ဢၼ်ၼႆႉႁႃမႂ်ႇၶႃႈ။ 085-539-38456 ဢၼ်ၼႆႉလီယူႇၶႃႈ။ ဢူဝ်ႇၶေႇ ၸူမ်းမႃးၶႃႈၼႃႈ ၸူမ်းယဝ်ႉၶႃႈ။ 096-872-85824 ဢၼ်ၼႆႉ ႁႃမႂ်ႇၶႃႈ ၼႃႈ ႁႃမႂ်ႇၶႃႈ ႁႃမႂ်ႇ ၼႃႈ ႁႃမႂ်ႇ။ 72 ၼႆႉ ၽၢၼ်ငိုၼ်းၼႆဝႃႈ၊ 72 ၼႆႉ ၽၢၼ်ငိုၼ်း၊ 73 ၺႃးၽေး ၼႃႈ၊ 18 လပ်းသိင်ႇၽိတ်းၽိတ်း၊ 12 ပိူၼ်ႈၸင်း၊ 67 မူၺ်ႉလူင် ၼႃႈ၊ 67 ၼႆႉ မူၺ်ႉလူင်။ 064-350-1493 ႁႃမႂ်ႇၶႃႈ။ ႁႃမႂ်ႇၶႃႈၼႃႈ။ ႁႃမႂ်ႇၶႃႈ ႁႃမႂ်ႇ ဢၼ်ၶႅမ်ႉၶႅမ်ႉၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ၼင်ႇႁိုဝ်တူဝ်ႁဝ်းတေပဵၼ်ၵူၼ်းမီးငိုၼ်းၼၼ်ႉ ႁဝ်းလူဝ်ႇႁႃမၢႆၽူင်းလီလီၸႂ်ႉၶႃႈ။ တူဝ်ၽႂ်တူဝ်မၼ်း လူဝ်ႇမေႃႁၵ်ႉတူဝ်ႁၵ်ႉၸႂ် ႁင်းၽႂ်ႁင်းမၼ်းၶႃႈ။ လူလွမ်လုမ်းလႃးတူဝ်ၸဝ်ႈၵဝ်ႇ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈလႆႈမီးငိုၼ်းမီးၶမ်းၵူႈၵေႃႉၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်းၶဝ်ၵူႈၵေႃႉၶႃႈ တႆးၵေႃႉၵူႈၵေႃႉ တီႈၶႃႈႁၵ်ႉၵူႈၵေႃႉၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ်ၵူႈၵေႃႉၶႃႈ ယွၼ်းႁႂ်ႈၵူႈၵေႃႉၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။